မၼ်းတိုၼ်းပဵၼ်ၽွၼ်းလီတင်းသွင်ၸုမ်းၵေႃႈ မၼ်းၸၢင်ႈတိုၵ်းၵၼ်လႆႈ ယွၼ်ႉဝႃႈ ဢၼ်ၼၼ်ႉပဵၼ်တူဝ်တႅၼ်းမုၵ်ႉၸုမ်းၵေႃႈၶႃႈၼႃႇ။ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ ၵွၼ်ႇမၼ်းတေဢွၵ်ႇမႃးလၢတ်ႈလႆႈ မၼ်းၵေႃႈလႆႈဢၶႂၢင်ႉၽူႈၼမ်းမၼ်းၼေႃႈ လႆႈဢၶႂၢင်ႉၵူၼ်းလူင်မၼ်းၼေႃႈ။ ၵမ်းၼႆႉ ၶွင်ႇသီႇၶိုၼ်းၸိုင်ႈတႆးၵေႃႈ ၵွၼ်ႇမၼ်းတေဢဝ်မႃး ဢွၵ်ႇလႆႈၵေႃႈ မၼ်းၵေႃႈလႆႈဢၶႂၢင်ႉၵူၼ်းလူင်မၼ်းၵွၼ်ႇ ၸွင်ႇမၼ်းတေၸၢင်ႈဢွၵ်ႇလႆႈ။ ယွၼ်ႉပိူဝ်ႈၸိူင်ႉၼႆလႄႈ တင်းသွင်ၽၢႆႇၼၼ်ႉ မၼ်းပဵၼ်တူဝ်တႅၼ်းၶွင်တပ်ႉသိုၵ်း ၽၢႆႇတပ်ႉသိုၵ်းမၼ်း။ မိူၼ်ၸိူင်ႉၼင်ႇၵူၼ်းမိူင်းၼႃႇ မၼ်းပဵၼ်တပ်ႉ မၼ်းပဵၼ်တူဝ်တႅၼ်းၽႂ်ၶဝ်ၼႃႇ၊ ၵူၼ်းမိူင်းၼႃႇ မၼ်းပဵၼ်တူဝ်တႅၼ်းၽႂ် မၼ်းပဵၼ်တူဝ်တႅၼ်းၵူၼ်းမိူင်းၼႆၵေႃႈ ဢမ်ႇလႆႈဝႃႈ ယွၼ်ႉပိူဝ်ႈၵူၼ်းမိူင်းၵေႃႈ ဢမ်ႇလႆႈမၵ်းမၼ်ႈပၼ်ၼၼ်ႉၼႃႇၼေႃႈ။ ၵေႃႈဝႃႈ ၼင်ႇႁိုဝ်ၵူၼ်းမိူင်းႁဝ်း တေႁပ်ႉႁူႉၼႆတႄႉ မၼ်းၵေႃႈ လၢႆလၢႆၵေႃႉၵေႃႈ မၼ်းမီးတၢင်းၶတ်းၸႂ်ၽၢႆႇမၼ်းၼႆ။ ၼိုင်ႈၵေႃႈ ဝူၼ်ႉပဵၼ်ၼႃႈၵၢၼ်ၼေႃႈ၊ သွင်မႃးၵေႃႈ ဝူၼ်ႉႁႂ်ႈၸိူဝ်ႉၶိူဝ်းႁဝ်း လႆႈႁပ်ႉႁူႉမိူၼ်ပိူၼ်ႈၼႃႇ ၶၢဝ်ႇငၢဝ်းၵၢၼ်တူင်ႉၼိုင် ၵၢၼ်မိူင်းၵၢၼ်သိုၵ်းၼႆႉ။ ဢၼ်ၸိူဝ်းၼႆႉၵေႃႈ မၼ်းတေမီးငဝ်းလၢႆးမၼ်း ႁင်းၽၢႆႇႁင်းမၼ်းၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼႆ တၢင်ႇဝႃႈ ႁဝ်းၶႃႈမႃးတူၺ်းတီႈၼႆႈၼႆႉ ၼႂ်းလုၵ်ႈၸုမ်း FPNCC ၸဵတ်းၸုမ်းၼႆႉၼႆႉ ပေႃးဝႃႈလူဝ်ႇတိုၵ်းတႆးၼႃႇ ဢမ်ႇဝႃႈၼႃႇ ၸုမ်းလႂ်ၸုမ်းၼိုင်ႈ လူဝ်ႇတိုၵ်းတႆး၊ သင်ဝႃႈလူဝ်ႇတိုၵ်းပႃႇတီႇမႂ်ႇသုင်ၸိုင်ႈတႆးၵေႃႈ ၶဝ်တေၽွမ်ႉၼႂ်းတိုၵ်းပႃႇတီႇမႂ်ႇသုင်ၸိုင်ႈတႆးလႆႈ၊ သင်ဝႃႈလူဝ်ႇတိုၵ်း RCSS ၶဝ်တေၽွမ်ႉၼႂ်းတိုၵ်း RCSS လႆႈ။ ၵူၺ်းၵႃႈ ပေႃးဝႃႈလူဝ်ႇၽွမ်ႉၼႂ်းတိုၵ်းမၢၼ်ႈၼႆႉ ၼႂ်း FPNCC ၼႆႉ မီးသၢမ်ၸုမ်းၵူၺ်း ၶဝ်တေႁူမ်ႈၵၼ်တိုၵ်းမၢၼ်ႈလႆႈ။ ႁဵတ်းသင်လႄႈဝႃႈ ၼႂ်းသၢမ်ၸုမ်းၼၼ်ႉၼႆႉ ၵူဝ်းၵၢင်ႉလႄႈ TNLA လႄႈတင်း AA ၼႆႉ သၢမ်ၸုမ်းၼႆႉ တင်ႈတႄႇသိုၵ်းမၢၼ်ႈပႆႇယွမ်းႁပ်ႉၶဝ် တင်ႈတႄႇႁႅင်းသိုၵ်းၶဝ်မီး 700-800 ၶဝ်ၼႃႇ။ မိူဝ်ႈၼၼ်ႉၼႆႉ ၶဝ်တူၵ်းလူင်းၵၼ် ၼင်ႇႁိုဝ်တေယူႇလႆႈၼႃႇ၊ ပေႃးဝႃႈၶဝ်ဢမ်ႇမႃးၽွမ်ႉၵၼ် မိူဝ်ႈၼၼ်ႉၼႆႉ ၶဝ်ဢမ်ႇယူႇလွတ်ႈဢႃႈ။ ယွၼ်ႉပိူဝ်ႈၼႆ ၸုမ်းယႂ်ႇၸိူဝ်းၼႆႉ မိူၼ်ၸိူင်ႉၼင်ႇဝႃႉ ယူႇလႆႈၵေႃႈ ဢဝ်ငမ်းယဵၼ်ၼႃႇ၊ မိူၼ်ၸိူင်ႉၼင်ႇ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ ငမ်းယဵၼ်၊ ၶွင်ႇသီႇၶိုၼ်းၸိုင်ႈတႆးၵေႃႈ ငမ်းယဵၼ်။ ဢၼ်တိုၵ်းသိုၵ်းမၢၼ်ႈၼႆႉ ၵမ်းၼႆႉမႃးၼႃႇဝႃႈ ၼႂ်းသၢမ်ၸုမ်းၼႆႉ ပေႃးသူၶႂ်ႈဢဝ်ငမ်းယဵၼ် ပေႃးသူၶႂ်ႈဢဝ်ဢုပ်ႇၵၢၼ်မိူင်း ဝၢင်းၵွင်ႈသူဢႃႈ။ ၵမ်းၼႆႉ ၼင်ႇႁိုဝ်တေဢမ်ႇဝၢင်းၵွင်ႈ ၼင်ႇႁိုဝ်တေယိပ်းၵွင်ႈႁႂ်ႈယူႇလႆႈ ၶဝ်ၵေႃႈႁူမ်ႈမိုဝ်းၵၼ်ၼႂ်းတၢင်းၵၢၼ်သိုၵ်းၼႃႇ၊ ၶဝ်ႁူမ်ႈမိုဝ်းၼႂ်းၵၢၼ်သိုၵ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶဝ်ၸိူဝ်းၼၼ်ႉၼႆႉ ၽွမ်ႉၵၼ်ၼႃႇ။ ပေႃးဝႃႈတိုၵ်းသိုၵ်းမၢၼ်ႈၵေႃႈလီ ပေႃးဝႃႈတိုၵ်းသိုၵ်းတႆးၵေႃႈလီ ၶဝ်သၢမ်ၸုမ်းၼႆႉ ၸၢင်ႈႁူမ်ႈမိုဝ်းၵၼ်လႆႈၼႃႇ။ ၵူၺ်းၵႃႈ ပေႃးဝႃႈၵႂႃႇတိုၵ်းသိုၵ်းမၢၼ်ႈတႄႉ ပေႃးဝႃႈတိုၵ်းသိုၵ်းမၢၼ်ႈတႄႉ သၢမ်ၸုမ်းၼႆႉ AA ၼႆႉ မၼ်းတေဢမ်ႇႁူမ်ႈၸွမ်း။ ဢဝ်ပေႃးတိုၵ်းသိုၵ်းမၢၼ်ႈၼႆႉ မၼ်းတေႁူမ်ႈၸွမ်း။ ၵူၺ်းၵႃႈ ပေႃးတိုၵ်းသိုၵ်းၸၢဝ်းၶိူဝ်းၼႆႉ မိူၼ်ၸိူင်ႉၼင်ႇတိုၵ်းၶၢင်ဢႃႈ မိူၼ်ၸိူင်ႉၶဝ်ဝႃႈ TNLA လႄႈ ၶၢင်မၢင်ၵၼ်ၼႆႉ မၼ်းတေၵႂႃႇၸႂ်ယႂ်ႇယၢၵ်ႈၶၢႆဢမ်ႇလႆႈ။ ၵူၺ်းၵႃႈ မၼ်းတေၸႂ်ယႂ်ႇဝႃႉ ၸႂ်ယႂ်ႇၵူဝ်းၵၢင်ႉ မၼ်းၸႂ်ယႂ်ႇလႆႈ။ ယွၼ်ႉပိူဝ်ႈၼႆ ယွၼ်ႉပိူဝ်ႈမိူင်းၶႄႇၼၼ်ႉ ဢၢပ်ႈပၼ်ဝႃႉ UWSA တင်း TNLA တင်း MNDAA ၵူဝ်းၵၢင်ႉ ၵုမ်းၵမ်သဵၼ်ႈတၢင်းၵၢၼ်ၵႃႉၶၢႆၼႂ်းမိူင်းတႆးၼႃႇ။ ဢၼ်ၼႆႉ ၶႄႇဢၢပ်ႈပၼ်ၶႃႈၼႃႇ၊ ၶႄႇဢၢပ်ႈပၼ်။ ၵူၺ်းၵႃႈဝႃႈ မၢၼ်ႈၼႆႉ ပၼ်ႁႃႉၼႆ မၢၼ်ႈၵေႃႈဢမ်ႇဝႃႈ ၵေႃႈဢမ်ႇပၼ် ၵေႃႈ မၢၼ်ႈၵေႃႈပၼ် ၵေႃႈဢမ်ႇဝႃႈ ဢမ်ႇပၼ် ၵေႃႈဢမ်ႇဝႃႈ မၼ်းမီးႁႅင်းၶႃႈလူး မၢၼ်ႈၼႆႉၼႃႇ။ မၼ်းၵေႃႈၵႃႈလႆႈ ဢိူဝ်ႈဢိူဝ်ႈဢေႃႈဢေႃႈ ၸွမ်းၶႄႇၼၼ်ႉၶႃႈလႄႈ။ ၵမ်းၼႆႉ ပေႃးဝႃႈမၼ်းမီးၶေႃႈတူၵ်းလူင်း တင်းသိုၵ်းၵူဝ်းၵၢင်ႉၼႆ မၢၼ်ႈၵေႃႈ မၼ်းၵေႃႈဢမ်ႇယုမ်ႇၵူဝ်းၵၢင်ႉၵေႃႈ။ ၵူၺ်းၵႃႈဝႃႈ ၶႄႇသမ်ႉလႆႈႁပ်ႉပၢၵ်ႇတီႈသိုၵ်းမၢၼ်ႈ လႆႈႁပ်ႉပၢၵ်ႇတီႈသိုၵ်းၵူဝ်းၵၢင်ႉဢႃႈ၊ တေဢမ်ႇႁႂ်ႈသိုၵ်းမၢၼ်ႈၼႆႉ မိူဝ်းတိုၵ်းၵူဝ်းၵၢင်ႉ၊ တေဢမ်ႇႁႂ်ႈသိုၵ်းၵူဝ်းၵၢင်ႉၼႆႉ ထူဝ်းၼႃႈတီႈထႅင်ႈဢႃႈ ၼႃႇ ႁႂ်ႈၵိုတ်းၵၼ်။ မၢၼ်ႈၵေႃႈ တေၵႂႃႇတိုၵ်းၵေႃႈဢမ်ႇၸႂ်ႈ၊ ပေႃးမၢၼ်ႈၵႂႃႇတိုၵ်းၵူဝ်းၵၢင်ႉ ပေႃးၼႆၸိုင် ၵူဝ်းၵၢင်ႉတေၶိုၼ်းႁူမ်ႈ TNLA ႁူမ်ႈ AA သိုပ်ႇပဵၼ်ပၢင်တိုၵ်းၼႆ။ သင်ဝႃႈမၼ်းပႃးမႃးၵူဝ်းၵၢင်ႉ ပႃးမႃး AA ဢၼ်ၼႂ်းမိူင်းတႆးၼႆႉ ပႃးတင်း TNLA တိုၵ်းသိုၵ်းမၢၼ်ႈၼႆ ဝၼ်းမိူဝ်ႈၼႆႉ သင်ၸိူဝ်ႉဝႃႈ ၶႄႇၼႆႉ ဢမ်ႇၸႂ်ႈၵိုတ်းၼႆ မၼ်းထိုင်ဝဵင်းလိူဝ်ပၼ်းဝႃႈၼႃႇ။ ႁဵတ်းသင်လႄႈ မၼ်းမႃးၶမ်ႁိုင်ၼႃႇ တီႈၼွင်ၶဵဝ်ၼႆႉ 6 လိူၼ်ယဝ်ႉၼႆ ပႃႇတီႇ ၵေႃႈ TNLA ၶဝ်ၼႆႉ ၶဝ်မႃးတိုၵ်းသိုၵ်းမၢၼ်ႈ တီႈၼွင်ၶဵဝ်ၼႆႉ ၶၢဝ်းတၢင်း 6 လိူၼ်ယဝ်ႉ ဢမ်ႇပႆႇယဝ်ႉလႆႈၼႃႇ။ ႁဵတ်းသင်လႄႈ မၼ်းယဝ်ႉလႆႈလႃႇၼႆ မၼ်းမီးႁႅင်းသွင်ႁႅင်းၵၼ်ၼႃႇ၊ ၼိုင်ႈ ႁႅင်း PDF သွင် ႁႅင်း TNLA ၼႃႇ။ ၵူဝ်းၵၢင်ႉၼႆႉ မၼ်းၸၢင်ႈမႃးၸွႆႈၶႃႈၼႃႇ။ သင်ဝႃႈ ၵူဝ်းၵၢင်ႉတိုၵ်းထႅင်ႈတၢင်း TNLA တိုၵ်းထႅင်ႈတၢင်း PDF တိုၵ်းထႅင်ႈတၢင်း ရၶႅင်ႇ တိုၵ်းထႅင်ႈတၢင်းၼႆတႄႉ မၢၼ်ႈၼႆႉ မၼ်းမီးႁႅင်းတႃႇတေမၢင်ႉၼႃႇ။ တႄႇဝႃႈ မိူဝ်ႈလဵဝ်ၼႆႉ ႁႅင်းမၼ်းၼႆႉ မၼ်းမႃးမၢင်ႉႁႂ်ႈ TNLA တႄႉတႄႉ၊ မိူဝ်ႈလဵဝ်ၼႆႉ မႃးမၢင်ႉ TNLA တႄႉတႄႉ။ ပေႃးဝႃႈ မၼ်းမၢင်ႉ TNLA ယဝ်ႉၼႆ PDF ၵေႃႈ ဢူၼ်ႈလူင်းဢႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ႁႅင်းယႂ်ႇလိူဝ် PDF ၼၼ်ႉၵေႃႈ ပဵၼ် TNLA ဢၼ်ၼႂ်းမိူင်းတႆးၼႆႉၼႃႇ။ တႄႇဝႃႈ မၼ်းၵေႃႈ ၶတ်းၸႂ်မၢင်ႉဝႅတ်ႈ ႁႅင်းယႂ်ႇမၼ်းၼႃႇၼႃႇ။ တႄႇဝႃႈ ၵမ်းၼႆႉ ႁဝ်းၶႃႈမႃးတူၺ်းလႄႈၼႃႇ ၶႄႇၼႆႉ ၶတ်းၸႂ်တီႈသုတ်းဢႃႈ၊ ၶႄႇၼႆႉ ၶတ်းၸႂ်တီႈႁိုဝ်ၼႆ ဝၢင်းယီႈၼႆႉ ၼွၼ်းဢမ်ႇၶႂ်ႈလပ်းယဝ်ႉ မၼ်းမႃးၸႂ်ႉႁႂ်ႈသၢမ်ၸုမ်းပီႈၼွင်ႉ တဵၵ်းႁႂ်ႈသၢမ်ၸုမ်းပီႈၼွင်ႉ ၵိုတ်းတိုၵ်းၵၼ်ၼႃႇ။ ဝၢင်းယီႈ တပႄးၶွင်သီၸိၼ်ႈၽိင်ၼႆႉ တႄႇဝႃႈ ၵမ်းၼႆႉႁႅင်းၼႃႇ ပေႃးဝႃႈ ၶႄႇၼႆႉ မိပ်ႇလႆႈ TNLA ၵိုတ်းပၢင်တိုၵ်းၵႂႃႇ ဝႃႈၼႆၸိုင် PDF ၼၼ်ႉ ၺႃးတဵမ်တဵမ်ဢႃႈၼႃႇ၊ PDF ၺႃးတဵမ်တဵမ်ဢႃႈ ပၢင်တိုၵ်း။ ၵမ်းၼႆႉ ပေႃး PDF ၼၼ်ႉ ၺႃးၼႃႇ မၼ်းတေၺႃးတီႈလႂ်လႃႇၼႆ PDF ၼၼ်ႉ မၼ်းမီးငဝ်ႈငုၼ်းၼႃႇ။ ပၢင်တိုၵ်းၼႆႉ မၼ်းတေၵႂႃႇပဵၼ်ဢဝ်ၵႂႃႇၵူႈတီႈဢႃႈၼႃႇ။ မၼ်းမီးငဝ်ႈငုၼ်းၶႃႈၼႃႇ၊ မၼ်းတေၸႅၵ်ႇၸုမ်းၼၼ်ႉ ၸုမ်းလဵၵ်ႉ ၸုမ်းလွၵ်ႉ ႁႂ်ႈတိုၵ်းမၢၼ်ႈ တႃႇတေႁပ်ႉမိုဝ်းသိုၵ်းမၢၼ်ႈၼၼ်ႉ။ ၵမ်းၼႆႉ ပေႃးဝႃႈ TNLA တိုၵ်းဢဝ်ၼႆ TNLA ၵေႃႈ တေဢမ်ႇပၼ်ႁႂ်ႈ PDF မႃးယူႇၼႂ်းပိုၼ်ႉတီႈမၼ်းဢဝ် ယွၼ်ႉပိူဝ်ႈႁႃႉ ပေႃးဝႃႈ မၢၼ်ႈမႃးတိုၵ်း တေၺႃးပႃးမၼ်းၼႃႇ ၼႃႇ။ ၸင်ႇလႆႈဝႃႈ ၶႄႇၼႆႉ ၶႂ်ႈတဵၵ်းႁႂ်ႈ TNLA ၵိုတ်းပၢင်တိုၵ်းၼႃႇ။ ဢၼ်ႁႅင်းတိုၵ်းသိုၵ်းမၢၼ်ႈ ၼႂ်းမိူင်းတႆးၼႆႉ ၵိုတ်း TNLA လႄႈ PDF သွင်ၸုမ်းၼႆႉၶႃႈ။ ႁႅင်းတိုၵ်းသိုၵ်းမၢၼ်ႈၼႃႇ ယွၼ်ႉဝႃႈ သိုၵ်းတႆးၵေႃႈ ဢမ်ႇၸၢင်ႈတူင်ႉၼႆလႄႈ သိုၵ်းတႆးလႄႈ တင်းသွင်ၸုမ်းဢႃႈၼႃႇ။ ယၢမ်းမၢၼ်ႈၼႆႉ မတ်ႉၶႃဝႆႉတင်းသွင်ၽၢႆႇဢႃႈၼႃႇ၊ မတ်ႉၶႃဝႆႉ ပႃႇတီႇမႂ်ႇသုင်ၸိုင်ႈတႆးၽၢႆႇ၊ မတ်ႉၶႃဝႆႉ ၶွင်ႇသီႇၶိုၼ်းၸိုင်ႈတႆးၽၢႆႇ သိုၵ်းမၢၼ်ႈၼႃႇ။ ၵမ်းၼႆႉၶႃႈ ဝဵင်းၼႆႉ ဝဵင်းၼႆႉ ဝဵင်းၼၼ်ႉၼႃႇ ပဵၼ်မိူင်းပလွင်ႁဝ်းၼႆႉ ပေႃးႁဝ်းၵႂႃႇၸွႆႈၶဝ် တိုၵ်းၵေႃႈ လႆႈမႃးတီႈမၢၼ်ႈႁဝ်းၵေႃႈ ပဵၼ်ၶွင်ၶဝ်ဢႃႈ။ ဢၼ်ၼႆႉၵေႃႈ တႆးၵေႃႈ ဢမ်ႇၶႂ်ႈၸွႆႈ ဢမ်ႇၸၢင်ႈၸွႆႈ။ ဢၼ်ၼႆႉပဵၼ်ပၼ်ႁႃႁဝ်းဢႃႈ။ တႄႉဝႃႈ တႆးႁဝ်းၼႆႉ တႄႉဝႃႈ တႆးပဵၼ်ၸုမ်းလဵဝ်တႄႉ ဢၼ်ပိူၼ်ႈၶႂ်ႈၽွမ်ႉတႆးၼႆႉ မီးၼမ်ဢႃႈၼႃႇ။ ဢၼ်မႃးယွၼ်းႁႂ်ႈတႆးၶဝ်ႈပၢင်တိုၵ်းၼႆႉ ယၶႅင်ႇၵေႃႈ မႃးယွၼ်းပႃႇတီႇမႂ်ႇသုင်ၸိုင်ႈတႆး ၶဝ်ႈပၢင်တိုၵ်းလူး။ ယဝ်ႉ ထုၼ်းဢွင်ႇၼႆႉ ဢဝ်ၶႅပ်းၶမ်းဢွၵ်ႇမႃးႁွႆႈပၼ်ၸဝ်ႈပၢင်ၽႃႉၼႆၶႃႈၼႆႉၼႃႇ။ ၵမ်းၼႆႉ ယၶႅင်ႇဢဝ်ယၢင်းၽိူၵ်ႇယၢင်းလႅင်ၼႆႉ မႃးႁွင်ႉၸွမ်သိုၵ်းလူင်ၸဝ်ႈသိုၵ်း ၶဝ်ႈပၢင်တိုၵ်းလူး။ ၸွင်ႇၶဝ်ႈ ဢမ်ႇၶဝ်ႈ။ ယွၼ်ႉဝႃႈ မၼ်းၸၢင်ႈၶဝ်ႈၼႃႇ။ ပေႃးၵႂႃႇၶဝ်ႈၽၢႆႇလႂ်ၵေႃႈ ဢမ်ႇလီဢႃႈၼႃႇ။ မၼ်းလီ ဢမ်ႇၸႂ်ႈ မၼ်းလီ ႁဝ်းဢမ်ႇမီးလွင်ႈၽွမ်ႉၵၼ်ၼႆ တႃႇတေၵႂႃႇတိုၵ်းၼႆႉ မၢၼ်ႈၼႆႉ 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 လၵ်းလႅမ်ဢဝ်ၼေႃႈၼႃႇ။ ထႆး RCSS မႃးတိုၵ်းၶဝ်မူတ်းလႄႈၼႃႇ သူမိပ်ႇ RCSS ဢႃႈၼႃႇ။ ၵမ်းၼႆႉ ပေႃး RCSS ထွမ်ႇမႃးၼႆၸိုင် RCSS ထႆးပိၵ်ႉပႅတ်ႈ ၵၢၼ်ၵႃႉၵၢၼ်ၶၢႆမူတ်းၼႆၸိုင် မူတ်းၼႃႇ။ ၼမ်ႉမၼ်းသိုဝ်ႉၵိၼ်မိူင်းထႆး ၶဝ်ႈသိုဝ်ႉၵိၼ်မိူင်းထႆး ၵိူဝ်ၽွင်ဝၢၼ် ၼမ်ႉမၼ်းသိုဝ်ႉၵိၼ်မိူင်းထႆးၼေႃႈ။ မၢၵ်ႇၵွင်ႈၵမ်ႈၼမ်ၵေႃႈ လုၵ်ႉတၢင်းမိူင်းထႆးၵႂႃႇဝႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဝႃႈ ပေႃးဝႃႈ ဢမ်ႇထွမ်ႇထႆး ထႆးဝႃႈ ယႃႇပေႁဵတ်းတိုၵ်းၼႆလႄႈ ၵႂႃႇတိုၵ်းၵမ်ႈ သွမ်ႇသီႇသွမ်ႇႁႃႈ မၢၼ်ႈၼႂ်းထႆးၼႃႇ။ ပေႃးသူမိပ်ႇ RCSS ၵိုတ်းပၢင်တိုၵ်းလႆႈ ၵၢၼ်ၵႃႉၵၢၼ်ၶၢႆႁဝ်းၼႆႉ တေၵႂႃႇၸူးၵၼ်လႆႈလီၼႃႇ။ ထႆးမၢၼ်ႈၼႆႉ တေမႃးငူပ်ႉငီႉတေႃႇထႆးၵမ်းလဵဝ်။ ပေႃးသူပွႆႇ RCSS တိုၵ်း ပေႃးသူၸွႆႈ RCSS ပေႃးၼႆၸိုင် ၵၢၼ်ၵႃႉၵၢၼ်ၶၢႆၼႆႉ ႁဝ်းတေပုတ်းၶၢတ်ႇၵၼ်တင်းသူဢႃႈ။ ဢမ်ႇႁပ်ႉသိုဝ်ႉၶွင်သူဢႃႈ ဢမ်ႇပၼ်သူသူင်ႇဢွၵ်ႇၽၢၼ်ႇမိူင်းႁဝ်းဢႃႈ။ မၢၼ်ႈၼႆႉ မၼ်းႁဵတ်းလႆႈၶႃႈလႄႈၼႃႇ။ မၢၼ်ႈၼႆႉ မၼ်းဢဝ်လွၵ်းလၢႆးၼႆႉ မႃးတေႃႇလွင်းတေႃႇထႆးဢႃႈ။ ထႆးၵေႃႈ ဢမ်ႇၸၢင်ႈႁိုဝ် ထႆးၵေႃႈလႆႈယွမ်းဢႃႈၼႃႇ။ ထႆးၼႆႉ ၾႆးၶဝ်လပ်းၵႂႃႇၸူဝ်ႈမွင်း ၶဝ်ၵေႃႈၶၢၼ်ၸႂ် ဢမ်ႇၸႂ်ႈၶႃႈၼႆႉ။ ၵူႈဝၼ်းၼႆႉ ထႆးၼႆႉ ၶၢတ်ႇၾႆးၾႃႉ ဢမ်ႇလႆႈၶႃႈလူးၼႃႇ။ ပိူဝ်ႈယူႇၼႂ်းႁိူၼ်းၵေႃႈ လူဝ်ႇပိုတ်ႇၽတ်ႉလူမ်းဢႃႈ လူဝ်ႇၸႂ်ႉဢႄးၵူၼ်းဝႃႈၼေႃႈ လူဝ်ႇႁုင်ၶဝ်ႈႁုင်ၽၵ်းဝႃႈ လူဝ်ႇသၵ်ႉသူဝ်ႇလွႆးၶူဝ်းဝႃႈ ပဵၼ်ၾႆးတင်းၼၼ်ႉၼႃႇ။ ပေႃးဢမ်ႇမီးၾႆး ဢမ်ႇၸၢင်ႈၶိုင်ဢဝ်မိူင်းထႆးၼႃႇ။ မိူၼ်ၸိူင်ႉဢၼ်ၶဝ်ယူႇၼိူဝ်ႁိူၼ်း တႅၵ်ႇဢူႈတႅၵ်ႇဝႃး 20 30 ၸၼ်ႉၼၼ်ႉၼႃႇ ပေႃးဢမ်ႇမီးၾႆးၼႆ ၸၢင်ႈႁိုဝ်ဢဝ်ၼမ်ႉၶိုၼ်ႈၼေႃႈ ဢမ်ႇၸႂ်ႈၶႃႈၼႆႉ။ တႄႇဝႃႈ မိူင်းထႆးၼႆႉ ၶၢတ်ႇၾႆးၾႃႉ ၸူဝ်ႈမွင်းၼႆႉ ၶၢၼ်ၸႂ်ၼႃႇၶဝ်ၼႃႇ။ မၼ်းမိူၼ်မိူင်းႁဝ်း မိူင်းႁဝ်းၼႆႉ မီးၾႆးၾႃႉ လၵ်ႉၾႆးတႅၵ်ႇ ၾႆးပႅၵ်ႇ ၾႆးတဵၼ်းၼႆႉ သႂ်ႇဢဝ်ၶဝ်ႈမီးၼႂ်းယွင်ႈဢႃႈၼႃႇ။ ၼမ်ႉၵေႃႈ ဢဝ်ၼမ်ႉမေႃႇၼႆႉၵေႃႈ ဢဝ်ပုင်းဢၼ်ၼႆႉ မၢင်ၵေႃႉၵေႃႈ ၼမ်ႉမေႃႇယွၵ်ႇၼေႃႈ၊ မၢင်ၵေႃႉၵေႃႈ ပုင်းတၵ်းဢဝ်ၵူၺ်းလႄႈၼႃႇ၊ မၢင်ၵေႃႉၵေႃႈ ၼမ်ႉလိၼ်း၊ မၢင်ၵေႃႉ ၼမ်ႉႁွင်ႈၵူၺ်းလႄႈ။ မိူင်းထႆးၼႆႉ ဢမ်ႇၵိၼ်လႆႈၶႃႈလႄႈ၊ ၼမ်ႉႁွင်ႈၶဝ် ၼမ်ႉလိၼ်းၶဝ် ဢမ်ႇၵိၼ်လႆႈၶႃႈလႄႈ မိူင်းထႆး။ တေလႆႈမီးၾႆးၾႃႉဢဝ် 24 ၸူဝ်ႈမူင်း မိူင်းထႆးၼႆႉ။ ၵမ်းၼႆႉ ၾႆးၾႃႉၶဝ် မိူင်းထႆးၼႆႉ ၶဝ်ဢဝ်တီႈလႂ်မႃးၸႂ်ႉလႃႇၼႆ သိုဝ်ႉတၢင်းမိူင်းမၢၼ်ႈမႃးသုၼ်ႇၼိုင်ႈ၊ သိုဝ်ႉၵႅတ်ႉမႃးႁႄၼေႃႈ၊ သိုဝ်ႉၵႅတ်ႉမႃး သိုဝ်ႉထၢၼ်ႇ သိုဝ်ႉၵႅတ်ႉမႃး သိုဝ်ႉသင်မႃး မႃးႁဵတ်းၽွင်ႈၼႃႇ။ တႄႉတႄႉၼႆႉ ထႆးၶဝ်ၼႆႉ ၶဝ်ၶိုၼ်းၶၢႆၶိုၼ်း ၶဝ်ၶၢႆၾႆးၾႃႉပၼ်မိူင်းမၢၼ်ႈ မိူင်းတႆးၶဝ်ၼေႃႈ၊ တႄႉတႄႉ ပၼ်တၢင်းတႃႈၶီႈလဵၵ်းၼၼ်ႉၼႃႇ၊ ပၼ်တၢင်းမျႃႉဝတီႇၸိူဝ်းၼႆႉ။ လႄႈ ထႆးၶဝ်လႆႈ ၶဝ်ဢဝ်မႃးႁဵတ်းၼၼ်ႉၼႃႇၼေႃႈ၊ ဢဝ်ၾႆးၾႃႉမႃးႁဵတ်းဢႃႈ၊ ၶဝ်သိုဝ်ႉမႃးတီႈပိူၼ်ႈၼႆႉ ၶဝ်သိုဝ်ႉမႃး ၶဝ်သိုဝ်ႉမႃး လႄႈၵေႃႈ ၶိုၼ်းဢဝ်မႃးၵဵပ်းဝႆႉ ၶိုၼ်းၶၢႆဢွၵ်ႇႁႂ်ႈၼႆႉ ထႆးၶဝ်။ ယွၼ်ႉဝႃႈ တႆးၼႆႉၼႆႉ ပႃႇတီႇမႂ်ႇသုင်ၸိုင်ႈတႆး ပေႃးဢမ်ႇထွမ်ႇၶႄႇ ၶႄႇၵေႃႈ တေပွႆႇလၢႆလၢႆၸုမ်းမၢင်မၼ်းဢႃႈၼႃႇ။ တႄႇဝႃႈ မၼ်းၸၢင်ႈတိုၵ်းမၢၼ်ႈၼၼ်ႉၶႃႈဝႃႈၼႃႇ။ RCSS ၵေႃႈ ပေႃးဢမ်ႇထွမ်ႇထႆး ပေႃးၼႆၸိုင် ထႆးပိၵ်ႉ မၢၵ်ႇၶဝ်ႈတဝ်ႈၼမ်ႉတၢင်းၵိၼ် ၵၢၼ်ၵႃႉၵၢၼ်ၶၢႆ ၵူၼ်းလူင်သူမီးတီႈလႂ်ၼႃႇ ႁႃတၢင်းၽိတ်းသႂ်ႇပၼ် ၵႃႈလႆႈယွမ်းဢႃႈ ယွမ်း ၵႃႈလႆႈၵူမ်ႈႁူဝ်တေႃႇထႆးဢႃႈ။ မၼ်းမီးတၢင်းလိူၵ်ႈ လိူဝ်သေဝႃႈ တႆးၼႆႉ ၽွမ်ႉၵၼ်ၼႆလႄႈ ၶႂၢၵ်ႈၼႃႈလိၼ်လႆႈၼမ်ၼမ်ၼႃႇ ဢုပ်ႉပိူင်ႇၵူၼ်းမိူင်းဝႆႉလီလီ ႁႂ်ႈၵူၼ်းမိူင်းၶတ်းၸႂ်ႁဵတ်းမႃးႁႃၵိၼ် ႁႃငိုၼ်းႁႃၶမ်း ႁႃၶဝ်ႈႁႃၼမ်ႉ ၽႄႈၸိူဝ်ႉၽႄႈၶိူဝ်း ႁၢပ်ႇၵၢၼ်ၸိူဝ်ႉၸၢတ်ႈၼႆႉ မိူဝ်ႈၼၼ်ႉလႆႈ ပေႃးၶႂၢၵ်ႈၼႃႈ ပေႃးၶႃဢုပ်ႉပိူင်ႇလႆႈလီလီလႄႈ ပေႃးၶႃပဵၼ်ၸုမ်းလဵဝ်ၵၼ် ပေႃးၶႃၽွမ်ႉၵၼ်ၼႆ ၵူၼ်းတႆးဢၼ်ယူႇၼႂ်းမိူင်းၵေႃႈ တိုၵ်ႉၵိုတ်းၼမ်ၼႃႇၼႃႇ။ 1 ပီၼႆႉ ၵိူတ်ႇမႃးၼပ်ႉႁူဝ်မိုၼ်ႇႁူဝ်သႅၼ်ၵေႃႉမၼ်းၼႃႇၼႃႇ။ ပေႃးဝႃႈၶႃ လူဝ်ႇႁႂ်ႈၶႃႁူမ်ႈၵၼ်လႄႈ ဢဝ်ႁူမ်ႇလူမ်ႈလႆႈၵူၺ်းၼႃႇ။ ပေႃးဢမ်ႇႁူမ်ႈၵၼ်ၼႃႇ ပေႃးဢမ်ႇႁူမ်ႈၵၼ်ၼႃႇ တႃႇတေႁူမ်ႇလူမ်ႈလႆႈ ဢမ်ႇမီးၼႃႇ။ ၵိူတ်ႇလုၵ်ႈမႃးၼမ် ဢဝ်ပၼ်ပိူၼ်ႈၵႂႃႇၸႂ်ႉၵူၺ်းၼႃႇ ၼၼ်ႉၸိူင်ႉၼႆ။ ၵိူတ်ႇၼႂ်းၼႃႈတီႈၸုမ်းၼႆႉ ၸုမ်းၼႆႉၵေႃႈ မႃးဢဝ်ၵႂႃႇ၊ ၵိူတ်ႇၼႂ်းၼႃႈတီႈၶိူဝ်းၼႆႉ ၶိူဝ်းၼႆႉၵေႃႈ မႃးဢဝ်ၵႂႃႇ။ ဢမ်ႇတၼ်းၼိူဝ် ၵိူတ်ႇဢမ်ႇတၼ်းၼႃႇ လုၵ်ႈဢွၼ်ႇတႆးၼႆႉၼႃႇ။ ၵိူတ်ႇဢမ်ႇတၼ်းၼႃႇ ယွၼ်ႉပိူဝ်ႈၼႆ ႁဝ်းဢမ်ႇႁူမ်ႇလူမ်ႈလႆႈတီႈၼႃႇ ၼႃႇ တီႈယူႇတႆးၼၼ်ႉ ႁူမ်ႇလူမ်ႈလႆႈလီလီၼႃႇ မီးလွႆတႆးလႅင်း ၼႂ်းဝၢၼ်ႈႁႆးၵေႃႈလႄႈ ႁူမ်ႇလူမ်ႈလႆႈလီလီ။ ယႃႇပၼ်ပိူၼ်ႈမႃးၵဵပ်းၶွၼ်ႇ ယႃႇပၼ်ပိူၼ်ႈမႃးၵဵပ်းသိုၵ်း ယႃႇပၼ်ပိူၼ်ႈမႃးၵဵပ်းၶဝ်ႈၵဵပ်းၼမ်ႉႁဝ်းၼႃႇ မီးယူႇလွႆတႆးလႅင်း ၼႂ်းဝၢၼ်ႈႁႆးၵေႃႈလႄႈ ၼႃႇ မိူင်းလႃးႁႄၼေႃႈ။ မၼ်းမွၵ်ႈၼၼ်ႉၼႆၶႃႈလႄႈ ဢၼ်တႆးႁဝ်းမီးတီႈလိူဝ်ၼၼ်ႉ ပဵၼ်တီႈသိုၵ်း တီႈယူႇသိုၵ်းမၢၼ်ႈၵူႈတီႈဢႃႉၼႃႇ။ ပေႃးယူႇၸမ်မၢၼ်ႈၼေႃႈၵေႃႈ မၼ်းသူၼ်ၸႂ်ၵၢၼ်ဝၢၼ်ႈၵၢၼ်မိူင်း ပေႃးယူႇၸမ်မၢၼ်ႈၼေႃႈၵေႃႈၼႃႇ ၵႂႃႇၵၢတ်ႇႁႂ်ႈ ၵၢင်ၼႂ်မႃးၵေႃႈ လုၵ်ႉၵႂႃႇၵၢတ်ႇႁႂ်ႈ ၵႂႃႇပဝ်ႇဢဝ်ထူင်ငိုၼ်းၼႆႉ ဢႅပ်ႇငိုၼ်းဢၼ်ၼႆႉ သႂ်ႇသႃႇၼႆႉ ၵႂႃႇၵၢတ်ႇႁႂ်ႈမႃးၵိၼ်ၼႆႉ ၵႃႉၵႃႉၶၢႆၶၢႆယဝ်ႉဢႃႉၼႃႇ။ ပေႃးပိူၼ်ႈမႃးၵဵပ်းၶွၼ်ႇၵေႃႈ သၢင်ႈႁႂ်ႈ မၼ်းသူၼ်ၸႂ်ၵၢၼ်ဝၢၼ်ႈၵၢၼ်မိူင်း ပေႃးယူႇၸမ်မၢၼ်ႈၼေႃႈၵေႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ႁဝ်းၶႃႈမႃးတူၺ်းၼႆႉ TNLA လႄႈ KIA ၼႆႉတႄႉ တိုၼ်းလွတ်ႈတိုၵ်းၵၼ်ၼႃႇ။ ပေႃးတိုၵ်းၵၼ် ပေႃးမၼ်းမီးႁူးမီးႁွႆးလႄႈ တိုၵ်းၵၼ်ၵမ်းဝႃႈၼႆတႄႉ တႃႇတေယဵၼ်လူင်းလႆႈၼႆႉ ဢမ်ႇငၢႆႈငၢႆႈၼႃႇ။ ယွၼ်ႉပိူဝ်ႈၼႆ ၶႄႇၼႆႉ တေၵျွၵ်ႉၶဝ်ႈမႃးယူႇတၢင်းၼႂ်းၵမ်းလဵဝ်ဢႃႉၼႃႇ၊ ၵျွၵ်ႉၶဝ်ႈမႃးၸိမ်ႈဝႆႉ ပဵၼ်မိုဝ်းထီႉသၢမ် ၸွႆႈၵမ်းလဵဝ်။ ယွၼ်ႉပိူဝ်ႈ ပေႃးမၼ်းဢဝ် TNLA လႄႈ KIA မၢင်ႇၵၼ်လႆႈၼႆ TNLA ၵေႃႈမီးဝႆႉလီ KIA ၵေႃႈမီးဝႆႉလီၼႆ မၢင်ႇၵၼ်ၼႆ ၸွင်ႇမၼ်းတေတၼ်းၵႂႃႇမီးႁႅင်းမၢင်ႇမႃးၼၼ်ႉၼႆႉ မီးဢဝ်ၵမ်းၼၼ်ႉၼႃႇ။ ပေႃးႁဝ်းၵၼ်မၢင်ႇၵၼ်ၼႆ ၵေႃႈလႆႈၵိုတ်းတေႃႇမၢၼ်ႈၼႃႇ။ ပေႃးဢမ်ႇၵိုတ်းတေႃႇမၢၼ်ႈ မၢၼ်ႈမၢင်ႇထႅင်ႈတၢင်း ထႅင်ႈတၢင်း ထႅင်ႈၸုမ်းမၢင်ႇၼႆ ၸဵပ်းၼမ်ဢႃႈ။ မိူၼ်ၸိူင်ႉ TNLA KIA ၶဝ်မၢင်ႇၵၼ်ၼႃႇ မီးဝႆႉလီၶဝ်ႈမႃးၸွမ်း။ မိူၼ်ၸိူင်ႉ TNLA တေမီးဝႃႉ တေမီးၵူဝ်းၵၢင်ႉၶဝ်ႈမႃးၼႃႇ။ ႁဝ်းဝႃႈ တေသုတ်းၼႆႉ သွင်ၸုမ်းဢႃႈ တေမႃးၸွႆႈမၼ်းၼႃႇ ၼႃႇ။ သွင်ၸုမ်းၼႆႉ မႃးႁႅင်းယႂ်ႇဢႃႈ ၵႂႃႇမၢင်ႇၶၢင် KIA ၶၢင် KIA တေလႆႈဢဝ် PDF မႃး ဢဝ်ၼႃႇ။ ၵမ်းၼႆႉ မၢၼ်ႈၵေႃႈလႆႈတိုၵ်းၼေႃႈ ဢူၺ်းလီၵေႃႈမႃးမၢင်ႇမၼ်းထႅင်ႈ။ ၵမ်းၼႆႉ TNLA ၵေႃႈ မၢၼ်ႈၵေႃႈလူဝ်ႇတိုၵ်း ၶၢင်ၵေႃႈမၼ်းလူဝ်ႇတိုၵ်း ပေႃးၼၼ်ၸိုင် TNLA ၵေႃႈယႃႉဢူၼ်ႈထႅင်ႈ။ တင်းသွင်ၸုမ်းၼႆႉ တေၼူပ်ႉလူင်းဢႃႈၼႃႇ။ ပေႃးၼူပ်ႉလူင်းၵေႃႈ ၶႄႇဝႃႈၵိုတ်းလႆႈ ၵိုတ်းလႆႈ တေၸႂ်ႉမၢၼ်ႈၵိုတ်းလႆႈ။ ပေႃးမၢၼ်ႈလႅပ်ႈဢဝ်ၶဝ်ၸိူဝ်းၼၼ်ႉ ၸဵပ်းႁႅင်းၼႃႇ လူမ်ႉၼမ်တၢႆၼမ်ဢႃႈၼႆ မၢၼ်ႈၵေႃႈတေမႃးငူပ်ႉငီႉ မၢၼ်ႈၸႂ်ႈၶႄႇ ၶႄႇတေမႃးယူႇၵိုင်ႈၵၢင်ၼႆ ပလွင်ၵေႃႈၵိုတ်းလႃႈ ၵူဝ်းၵၢင်ႉၵေႃႈၵိုတ်းလႃႈ ဝႃႉၵေႃႈၵိုတ်းလႃႈ မၢၼ်ႈၵေႃႈၵိုတ်းလႃႈ ၵမ်းၼႆႉ ဢုပ်ႇၵၼ်ၼႃႇ ၵမ်းၼႆႉ ႁႅင်းသူဢူၼ်ႈၵူႈၽၢႆႇလူးၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဝႃႈဢၼ်ၼၼ်ႉလႄႈ မၼ်းၶဝ်ႈတၢင်းၶႄႇတဵမ်တဵမ်ဢႃႈၼႃႇ။ ဝႃႈ မိူင်းၶႄႇၼႆႉလႄႈ ႁဝ်းၶႃႈမႃးတူၺ်းလႄႈ မၼ်းၸႂ်ႈမိူင်းၶႄႇဢေႃႈ ႁဵတ်းၵၢၼ်မိူင်း လဵၼ်ႈၵၢၼ်မိူင်းၸိူင်ႉၼၼ်လႄႈ ႁဝ်းၶႃႈမႃးတူၺ်းၵူႈမိူင်းမိူင်း ဢၼ်တီႈၶဝ်ၶႂ်ႈႁႂ်ႈပိူၼ်ႈတိုၵ်းၵၼ်ၼႆလႄႈ လႆႈၽွၼ်းလီတႃႇမိူင်းၶဝ်ၼၼ်ႉ ၶဝ်တိုၼ်းတေဢဝ်ၵွင်ႈၵၢင်ႇၼႆႉ ပၼ်ၸုမ်းလႂ်ၸုမ်းၼိုင်ႈ ၶိူဝ်းလႂ်ၶိူဝ်းၼိုင်ႈ တႄႉတႄႉၼႃႇ။ ႁဝ်းၶႃႈယူႇလႄႈ တင်း ႁဝ်းၶႃႈမႃးတူၺ်းတၢင်းယူးရူပ်ႉ တၢင်းဝၼ်းဢွၵ်ႇၵၢင်ၶဝ်ၸိူဝ်းၼႆႉၶႃႈၼေႃႈ။ မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇၼႆႉ မၼ်းၶႂ်ႈမၢင်ႇဢီႇရၢၼ်ႇ ၵူၺ်းၵႃႈ မၼ်းဢဝ်တူဝ်မၼ်းမၢင်ႇ မၼ်းပၼ်ႁႅင်းဢိတ်ႇသရေးၼႃႇ။ ၵမ်းၼႆႉ ဢီႇရၢၼ်ႇသမ်ႉ ဢမ်ႇၶႂ်ႈမၢင်ႇဢိတ်ႇသရေးၵမ်းသိုဝ်ႈ၊ ဢီႇရၢၼ်ႇသမ်ႉ ၵႂႃႇပၼ်ႁႅင်းထႅင်ႈ တၢင်ႇၸုမ်း မႃးမၢင်ႇဢိတ်ႇသရေး၊ ဢိတ်ႇသရေးၵေႃႈ ဢမ်ႇတၼ်းၵႂႃႇမၢင်ႇဢီႇရၢၼ်ႇၼႃႇ။ ၵမ်းၼႆႉ ဢီႇရၢၼ်ႇၵေႃႈ ဢမ်ႇတၼ်းမႃးမၢင်ႇဢိတ်ႇသရေး ဢမ်ႇတၼ်းၵႂႃႇမၢင်ႇဢမေႇရိၵၢၼ်ႇ ဢမ်ႇတၼ်းၵႂႃႇမၢင်ႇ ယွၼ်ႉဝႃႈ မၼ်းမီးတူဝ်တႅၼ်းမူတ်းဢႃႈ။ ၵမ်းၼႆႉ ၼႂ်းမိူင်းသီးရီးယႃးၼႆႉ ႁဝ်းၶႃႈယူႇတႅၼ်းထႅင်ႈၼႃႇ။ မိူင်းသီးရီးယႃးၼႆႉ ဢမေႇရိၵၢၼ်ႇၼႆႉ ၶႂ်ႈမႃးမီးဢႃႇၼႃႇ ဢေႃးၸႃႇ ၼႂ်းသီးရီးယႃး ယွၼ်ႉပိူဝ်ႈ ရတ်ႉသျႃးၶဝ်မႃးမီးဢႃႇၼႃႇ ဢေႃးၸႃႇ ၼႂ်းသီးရီးယႃး ယဝ်ႉၵေႃႈ ဢီႇရၢၼ်ႇမႃးမီးဢႃႇၼႃႇ ဢေႃးၸႃႇ ၼႂ်းသီးရီးယႃး။ ၵမ်းၼႆႉ ဢမေႇရိၵၢၼ်ႇၼႆႉမီး ဢမေႇရိၵၢၼ်ႇၼႆႉ ဢမ်ႇတၼ်းမီးဢႃႇၼႃႇ ဢေႃးၸႃႇ ၼႂ်းမိူင်းသီးရီးယႃးၼႆႉ ဢမေႇရိၵၢၼ်ႇတေလႆႈပၼ်ႁႅင်းၽႂ် ပၼ်ႁႅင်းၶိူတ်ႉၼႃႇ ပၼ်ႁႅင်းၸၢဝ်းၶိူဝ်းၶိူတ်ႉ တေႃႇသူႈၵၼ်ၼႃႇ။ တႄႇဝႃႈ ဢၼ်ၼႆႉ ၵမ်းလိုၼ်းမႃး ဢဝ်ၵွင်ႈၼႆႉပၼ် ငိုၼ်းၼႆႉပၼ်ၼႃႇ။ ပေႃးၶဝ်ၸိူဝ်းၼႆႉၵႂႃႇၼႆ ၸုမ်းလႂ်ၵႂႃႇယူႇလႂ်ၵေႃႈ ၸုမ်းၼၼ်ႉတေၵႂႃႇႁၵ်ႉသႃဝႆႉၼႃႈလိၼ်ၼေႃႈ။ ပေႃးႁၵ်ႉသႃၼႃႈလိၼ်ၼေႃႈ ၼႆ ၸုမ်းလႂ်ၵုမ်းၵမ်လႆႈပိုၼ်ႉတီႈၼႆႉၼႆ ဢမေႇရိၵၢၼ်ႇၶဝ်ၼႆႉ ရတ်ႉသျႃးၶဝ်ၼႆႉ ဢီႇရၢၼ်ႇၶဝ်ၼႆႉ မႃးလူင်းတိုၼ်းလၢင်းဢဝ်ၵမ်းၼႆႉၼႃႇ။ မိူၼ်ၸိူင်ႉၼင်ႇ တူႇရၵီႇၶဝ်ၸိူဝ်းၼႆႉ မႃးလူင်းတိုၼ်းလၢင်းၼႂ်းသီးရီးယႃး လႆႈငိုၼ်းမိူဝ်းတေႃႇမိူင်းၶဝ် မိူင်းယႂ်ႇၼႆႉ မိူၼ်ၼင်ႇၵူႈမိူင်းဢႃႈၼႃႇ မိူင်းယႂ်ႇၼႆႉ မိူၼ်ၼင်ႇၵူႈမိူင်းဢႃႈ။ ႁဝ်းၶႃႈမႃးတူၺ်း ဢမေႇရိၵၢၼ်ႇၵေႃႈႁဵတ်းၼၼ်ၼႃႇ တူႇရၵီႇၵေႃႈႁဵတ်းၼၼ် ဢီႇရၢၼ်ႇၵေႃႈႁဵတ်းၼၼ် ရတ်ႉသျႃးၵေႃႈႁဵတ်းၼၼ်ၼႃႇ။ ၵမ်းၼႆႉ မိူၼ်ၸိူင်ႉၼင်ႇ ၶႄႇၵေႃႈမိူၼ်ၵၼ်ၼႃႇ ၼႃႇ ၶႄႇၼႆႉၵေႃႈ မိူင်းလႂ်တီႈမၼ်းၽိတ်းၵၼ် မၼ်းတေလိူၵ်ႈယူႇၽၢႆႇလႂ်ၽၢႆႇၼိုင်ႈ။ ၶႄႇၼႆႉ ၵမ်ႈၼမ်လႄႈ မိူၼ်ၸိူင်ႉမိူင်းမၢၼ်ႈၼၼ်ႉ မၼ်းယူႇၵၼ်သွင်ၽၢႆႇၼႃႇ။ ယွၼ်ႉပိူဝ်ႈမၼ်းႁူႉဝႃႈ မၢၼ်ႈၼႆႉ မၼ်းၵလိင်ႇၵၸိတ်ႉမၼ်းၼမ်ၼႃႇ မၼ်းမေႃလွၵ်ႇမေႃလႅၼ်ၼႃႇ မၢၼ်ႈၼႆႉၼႃႇ။ ပေႃးတေပၼ်ႁႅင်းမၢၼ်ႈတႄႉတႄႉ ပေႃးဢမ်ႇမီးႁႅင်းၸၢဝ်းၶိူဝ်းၼႆ မၢၼ်ႈၼႆႉ ပေႃးမၼ်းမီးႁႅင်းမႃး မၼ်းဢမ်ႇၸၢင်ႈၵိၼ်ၶႄႇဢႃႈၼႃႇ မၼ်းတေလွၵ်ႇၶႄႇ မၼ်းၸင်ႇႁိုဝ်ၼႆ သူမႃးလူင်းတိုၼ်းလၢင်းလႄႈ တီႈၼၼ်ႈတီႈၼႆႈၼႆႉ ၶႄႇၶဝ်ၼႆႉ မႃးၸႅတ်ႈမႃးသႄႉတူၺ်း မႃးလဵပ်ႈႁဵၼ်းတူၺ်းဢႃႈ တႃႇတေမႃးလူင်းတိုၼ်းလၢင်း တႃႇတေႁဵတ်းသၢင်ႈဢႃႈ။ ၵမ်းၼႆႉ မၢၼ်ႈဝႃႈႁိုဝ်လႃႇ ၵူၼ်းမိူင်းၼႂ်းပိုၼ်ႉတီႈ ဢမ်ႇပၼ်တၢင်းႁူမ်ႈမိုဝ်း ႁဝ်းတေလႆႈထၢမ်ၵူၼ်းမိူင်းၵွၼ်ႇ။ ၶႄႇၼႆႉ မႃးသုမ်းၶၢဝ်းယၢမ်းလၢႆဢႃႈ ဢမ်ႇပၼ်ႁဵတ်း မၢၼ်ႈၼႆႉၼႃႇ မၼ်းလူဝ်ႇလႆႈငိုၼ်းထႅင်ႈၼႃႇ တႄႉတႄႉ။ ပေႃးဝႃႈလႆႈငိုၼ်းမႃး ၵႃႈၼၼ်ႉၵႃႈၼၼ်ႉတႄႉ လႆႈ ႁဝ်းတေဢုပ်ႇၵူၼ်းမိူင်းဢႃႈ ၶႄႇၵေႃႈပွႆႇငိုၼ်းမႃးထႅင်ႈ။ မၼ်းႁဵတ်းၼၼ်ၼႃႇ မၢၼ်ႈၼႆႉၼႃႇ။ ၵမ်းၼႆႉ ပေႃးဝႃႈမၼ်း ၶႄႇတေမႃးလူင်းတိုၼ်းလၢင်းႁဵတ်းတႄႉတႄႉဢေႃႈၼႆ ၵမ်းမၼ်းၵေႃႈဢုပ်ႇရတ်ႉသျႃးႁေၼႃႇ။ ၵမ်းၶိုၼ်းႁေ ၶိုၼ်းမႃးၶိုၼ်းပွႆႇ ဢွင်ႇသၢၼ်းသူႉၵျီႇ ဢုပ်ႇတႃဝၼ်းတူၵ်းႁေ ၶိုၼ်းႁဵတ်းႁႂ်ႈၶႄႇၼႆႉ ၶိုၼ်းၵႂႃႇၶိုၼ်းၼႃႇ။ ၼေႃႈ ၶႄႇၼႆႉ လူင်းတိုၼ်းလၢင်းၼႂ်းမိူင်းႁဝ်းၼႆႉ ယိူင်းဢၢၼ်းမႃးၼႆႉ ၶဝ်ႈတင်းလၢႆသိပ်းပီဢႃႈ။ ယိူင်းဢၢၼ်းမႃး တႃႇတေလူင်းႁဵတ်းၶိူၼ်ႇၾႆးၾႃႉ တီႈၼႂ်းမိူင်းၶၢင်ၼႃႇ။ ၶိူၼ်ႇၾႆးၾႃႉ တီႈၼႂ်းမိူင်း ၾၢႆၾႆးၾႃႉ တီႈမိူင်းၶၢင်။ ဢၼ်ၼၼ်ႉၵေႃႈ မၢၼ်ႈဝႃႈႁိုဝ် မၢၼ်ႈဝႃႈတင်းၶႄႇ ယွၼ်ႉပိူဝ်ႈမီးသိုၵ်း KIA ၼႆႉ ႁဝ်းပႆႇၸၢင်ႈႁဵတ်း ပႆႇၸၢင်ႈႁဵတ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ သူလူဝ်ႇၸွႆႈႁဝ်း ႁႂ်ႈႁဝ်းၵႂႃႇမၢင်ႇဝႆႉၶၢင် KIA ၼႆႉၵွၼ်ႇၼႃႇ။ ၶႄႇၵေႃႈၸွႆႈမႃးငိုၼ်း မၼ်းၵေႃႈၵႂႃႇမၢင်ႇၶၢင် မၢင်ႇၵေႃႈ ပေႃးတေပေႉ တေပေႉ ဢမ်ႇပၼ်ပေႉၼႃႇ ၶိုၼ်းဢုပ်ႇၶိုၼ်းၼႃႇ ၶိုၼ်းဢဝ်ငိုၼ်းမႃးၵိၼ်ပႅတ်ႈလၢႆလၢႆဢႃႈ။ မၢၼ်ႈၼႆႉ ႁဵတ်းၼၼ်လၢႆလၢႆဢႃႈ။ ၼင်ႇဝႃႈ ၶႄႇၼႆႉ မၼ်းဝႆႉၸႂ်မၢၼ်ႈဢႃႈၼႃႇ။ ၵမ်းၼႆႉ ပေႃးၶႄႇဝႆႉၸႂ်မၢၼ်ႈၼႆႉ မၢၼ်ႈၼႆႉ တႃႇမၼ်းတေႁဵတ်းၸွမ်းႁဝ်းၼႆႉ ႁဝ်းလူဝ်ႇမီးႁႅင်း တႃႇတေလွၵ်ႇမၼ်းၼႃႇ။ ပေႃးမၼ်းပၼ်ၵေႃႈ ႁဝ်းလူဝ်ႇႁႅင်းသိုၵ်း ဢၼ်ႁဝ်းလဵင်ႉဝႆႉၼႆႉ မၢင်ႇမၼ်းၼႃႇ ၼႃႇ။ ၸင်ႇဝႃႈ ၶႄႇၼႆႉ ၸင်ႇလႆႈဝႃႈ ယိပ်းဝႆႉ ၸိူၵ်ႈသွင်ၽၢႆႇၼႃႇ။ ၸိူၵ်ႈၸၢဝ်းၶိူဝ်းၼၼ်ႉ ၸၢဝ်းၶိူဝ်းသူလူဝ်ႇၽွမ်ႉၵၼ်ၼေႃႈ။ ဢၼ်ၶႄႇလူဝ်ႇၸႂ်ႉၵိၼ်ၼၼ်ႉ တိုၼ်းလူဝ်ႇလႆႈၽွမ်ႉၵၼ်ၼႃႇ။ ၵူၺ်းၵႃႈ ပေႃးဢၼ်တေႃႇသူႈတေႃႇၶႄႇတႄႉ တေဢမ်ႇလႆႈၽွမ်ႉၵၼ်ၼႃႇ။ ၸုမ်းလႂ် ၸုမ်းလႂ် လႅပ်ႈတေပဵၼ် လႅပ်ႈတေတုမ်ႉတိူဝ်ႉတေႃႇပၢႆးမၢၵ်ႈမီးၶွင်ၶႄႇၸုမ်းလႂ်ၼႆ ၶႄႇၼႆႉ တေဢဝ်တၢင်ႇၸုမ်းၸိူဝ်းၼၼ်ႉ မၢင်ႇပႅတ်ႈၸုမ်းၼၼ်ႉၼႃႇ။ ယုၵ်ႉတူဝ်တႅၵ်ႈမၼ်း RCSS ၼႆႉ ၵိၼ်ဢွၼ်တၢင်းပိူၼ်ႈၼႃႇ ၼႂ်းတႆးၼႆႉၼႃႇ။ RCSS ၼႆႉ မိူင်းတႆးပွတ်းႁွင်ႇၼႆႉ ၶၢဝ်းတၢင်း 10 ပီပၢႆၼႆႉ ဢမ်ႇလႆႈသင်မဵဝ်းၶႃႈလူး၊ သုမ်းၼႃႈသုမ်းလင်ဢႃႈၼႃႇ၊ သုမ်းပေႃးၶႂ်ႈမဝ်းၵႂၢင်ဢႃႈ ဢဝ်မဵဝ်းဢႃႈ။ သုမ်းမၼ်းၼႃႇ မၼ်းသုမ်းယွၼ်ႉပိူဝ်ႈသင်၊ ယွၼ်ႉပိူဝ်ႈငႅၼ်ႇၽႂ်လႃႇၼႆ ယွၼ်ႉပိူဝ်ႈငႅၼ်ႇၶႄႇၶႃႈၼႃႇ ၼႃႇ။ ငႅၼ်ႇၶႄႇၼႆႉ ႁဵတ်းႁိုဝ်လႃႇၼႆ ၸဝ်ႈယွတ်ႈသိုၵ်းၵေႃႈဝႃႈ မၼ်းမီးငႅၼ်ႇၵႂႃႇဝႃႈ၊ ၶႄႇၵေႃႈ မၼ်းပဵၼ်ငႅၼ်ႇၶႄႇၶႃႈလႄႈၼႃႇ။ ၶႄႇၵေႃႈ မႃးလဵပ်ႈႁဵၼ်းတူၺ်းလႄႈၼႃႇ၊ မိူဝ်းလႄႇတူၺ်းမိူင်းၶႄႇၼႃႇ၊ မိူဝ်းလႄႇတူၺ်းမိူင်းၶႄႇ ၵမ်းၼႆႉ သူၵေႃႈလူင်းတိုၼ်းလၢင်းလႄႈ သူၶုတ်း သူႁူမ်ႇလူမ်ႈလႆႈမွၵ်ႈၵႃႈႁိုဝ် ႁဝ်းတေဢဝ်လူတ်ႉပႅၵ်ႉၶူဝ်း လူတ်ႉထူဝ်းလူတ်ႉထႆႁဝ်း မိူဝ်းလူင်းတိုၼ်းလၢင်း မိူဝ်းၸွမ်းသူၼႆႉ ၶႄႇၵေႃႈပွႆႇမႃးႁဵတ်းဢႃႈ၊ ၶွင်ႇသီႇၶိုၼ်းၸိုင်ႈတႆး မႃးႁဵတ်းဢဝ်တီႈမိူင်းၵိုင် ႁဵတ်းဢဝ်ၵႃႈႁိုဝ်ၵူၺ်းၼႃႇ၊ ဢမ်ႇတၼ်းလႆႈသင်ၵႃႈႁိုဝ်။ ၵမ်းၼႆႉ ၵူၼ်းမိူင်းၼႆႉ မုၼ်ၸဝ်ႈၼႆႉ ၵူၼ်းၼႃႈႁူဝ်ပၢၵ်ႇႁူဝ်ႁဵင် ဢမ်ႇတၼ်းထိုင်ႁဵင်ဢၼ်ၼႆႉ 400 ၼႃႇယဝ်ႉ။ လႆႈထွႆဝႃႈၼႃႇ။ ၵူၼ်းမိူင်းဝႃႈႁိုဝ် မုၼ်ၸဝ်ႈၶဝ် ၵူၼ်းမိူင်းၼႆႉ ယိပ်းမိုဝ်းတင်းယေးမၢၼ်ႈၼေႃႈ၊ ယေးမၢၼ်ႈမိူင်းၵိုင်ၼႆႉၼႃႇ၊ တင်းမုၼ်ၸဝ်ႈ တင်းၵူၼ်းမိူင်း ယိပ်းမိုဝ်းတင်းယေးမၢၼ်ႈမိူင်းၵိုင်။ ႁဝ်းၼႆႉ ပဵၼ်တူဝ်တႅၼ်းၸဝ်ႈႁႆႈၸဝ်ႈၼႃးတႆးဢေႃႈ၊ ၸဝ်ႈၼႃး ၸဝ်ႈႁႆႈၸဝ်ႈၼႃး ၽႂ်ၵေႃႈ ၵူၼ်းတႆးၼႆႉ ပိူၼ်ႈဝႃႈၵေႃႈ ယုမ်ႇၼၼ်ႉၶႃႈလူးၼေႃႈ။ တူၺ်းယဝ်ႉ တူၺ်းယဝ်ႉ ပႆမႃး ပေႃးတဵမ်တၢင်းၵႃး သင်ဝႃႈမႃး သင်ဝႃႈၼႄၵၢင်ၸႂ်တေႃႇမၢၼ်ႈၼႆ မၢၼ်ႈပၼ်မႃးၶႃႈလူး ၼိူဝ်တၢင်းၵႃး။ မၢၼ်ႈၼႄၵၢင်ၸႂ်တေႃႇတႆးၼႆတႄႉ ယေးမၢၼ်ႈပိုတ်ႇပၼ်သဵၼ်ႈတၢင်း ဢဝ်ႁူမ်ႇလူမ်ႈမၼ်းထႅင်ႈၼႃႇ။ ပၼ်ၶၢဝ်းယၢမ်းဝႃႈ RCSS ပၼ်ၶၢဝ်းယၢမ်း 2 ဢႃးတိတ်ႉ 2 ဝူင်ႈ ပေႃးဝႃႈဢမ်ႇထွႆထွၼ်ပၼ်ၼႃႇ ၶူဝ်းၶွင်ၼႆႉ မၼ်းတေ ထၢၼ်ႇႁႄႉထၢၼ်ႇႁီၼႆႉ မၼ်းတေလႆႈလူင်းသႂ်ႇမႄႈၼမ်ႉတဵင်း တေတုမ်ႉတိူဝ်ႉတေႃႇၸဝ်ႈႁႆႈၸဝ်ႈၼႃးမိူင်းႁဝ်းၼႃႇ။ တေဢဝ်ၾႆးၽဝ်ဝႆႉလႃႈၼႆႉ သေတႃႉၵေႃႈ ဢမ်ႇၸၢင်ႈႁိုဝ် ၵေႃႈလႄႈ ယွၼ်ႉပိူဝ်ႈဢဝ်ၵူၼ်းမိူင်းပဵၼ်ယႂ်ႇၼႃႇ ၵေႃႈလႆႈထွႆ။ ၽိူဝ်ႇဝႃႈမႃးယိပ်းပုပ်ႉၼႆ ဢႃႇၼႃႇၶႄႇလူးၼႃႇ ဢမ်ႇၸၢင်ႈဝႃႈႁိုဝ်ၵေႃႈၼၼ်ႉလႄႈ မုၼ်ၸဝ်ႈၵေႃႈ ၵေႃႈလႆႈဝႃႈ ဢႃႇယုဝၼ်ႇၼေႃႇ သုၶင်ႇပလင် မဵဝ်းလဵဝ်ၵူၺ်း မုၼ်ၸဝ်ႈၵေႃႈ မၼ်းၸၢင်ႈၶိုင်ဢေႃႈ ပေႃးဝႃႈပိူၼ်ႈၼႆႉ ပိူၼ်ႈမီးဢႃႇၼႃႇလိူဝ်ႁဝ်းၼႃႇ ပေႃးႁဵတ်းႁဝ်းၵၼ်ၼႆ မၼ်းဢုပ်ႇၵၼ်ငၢႆႈၶႃႈၼေႃႈ။ မၼ်းၸင်ႇဝႃႈ ပေႃးမၢၼ်ႈမႃးယိုဝ်းတႆးဢႃႈ မၢၼ်ႈမႃးယိုဝ်းသိုၵ်းတႆး ၵူၼ်းဝၢၼ်ႈၵူၼ်းမိူင်း ၵႂႃႇတွင်းပၢၼ်ႇတီႈမၢၼ်ႈ မၢၼ်ႈပပ်ႉငႅပ်ႈလူးၼႃႇ ၵႂႃႇတွင်းပၢၼ်ႇသိုၵ်းတႆး သူၸဝ်ႈထွႆပၼ်ၼႆ သူၸဝ်ႈယႃႇပေယိုဝ်း ပေယိုဝ်းၵူၼ်းမိူင်းတုၵ်ႉၶၼႃႇ သိုၵ်းတႆးၵေႃႈလႆႈထွႆဢဝ်ၼၼ်ႉၼႃႇ ပိူဝ်ႈယွၼ်းတီႈမၢၼ်ႈၼႆႉ မၢၼ်ႈပပ်ႉငႅပ်ႈၼႃႇ မၼ်းၵေႃႈလၢႆးၼၼ်ႉၵေႃႈ ႁဝ်းၶႃႈၶႂ်ႈဝႃႈၼၼ်ႉၼႃႇ ၼင်ႇဝႃႈ မၢၼ်ႈၼႆႉလွၵ်ႇ မၢၼ်ႈၼႆႉ ၶႄႇၼႆႉလွၵ်ႇ RCSS ဢႃႈ ႁႂ်ႈလူင်းတိုၼ်းလၢင်း ၵေႃႈမၼ်းၶဝ်ၵေႃႈၶႂ်ႈႁူႉဝႃႈ ႁႅင်း RCSS မီးၵႃႈႁိုဝ် ၼၼ်ႉၼႃႇၼေႃႈ မႃးႁႅင်း ၸွင်ႇမၼ်းလႆႈတၢင်းၸွႆႈထႅမ် တႃဝၼ်းတူၵ်းတႄႉတႄႉႁႃႉ မၼ်းလႆႈတၢင်းၸွႆႈထႅမ် တႃဝၼ်းတူၵ်းမွၵ်ႈၵႃႈႁိုဝ် မႃးယူႇတၢင်းႁွင်ႇၼႆႉၼႃႇ ပေႃးမိူဝ်းတၢင်းႁွင်ႇ ဢဝ်ပၼ်ၶဝ်ၼၼ်ႉ ၸၢမ်းႁႅင်းတူၺ်းၼႃႇ ၼႃႇ ဢွၼ်တၢင်းသုတ်း လႆႈပၼ် TNLA မၢင်တၢင်း TNLA မၢင်ပေႉ ပႃႇတီႇမႂ်ႇသုင်ၸိုင်ႈတႆးမၢင်ၼႃႇ ဢၼ်ၼၼ်ႉ ၸိုဝ်ႈဝႃႈ ႁဝ်းၶႂ်ႈၶိုၼ်းတၢင်းလင် ႁႂ်ႈၽိတ်းၵၼ်ၵေႃႈ ႁဝ်းလုၵ်ႉၼႄတူဝ်တႅၵ်ႈမႃးၼႆၵေႃႈ ၶႄႇၼႆႉ လဵၼ်ႈတေႃႇႁဝ်းၸိူင်ႉၼႆၵေႃႈ ႁဝ်းၶႂ်ႈဝႃႈၼႆၼႃႇ။ ပီႈၼွင်ႉၶဝ်တေဝူၼ်ႉဝႃႈ ၶႂ်ႈၶိုၼ်းၵႂၢမ်းၵဝ်ႇၽိတ်းၵၼ်ၼႆၼႃႇ မၼ်းၸႂ်ႈၸိူင်ႉၼၼ်ၵေႃႈ ႁဝ်းၶႂ်ႈလုၵ်ႉၼႄတူဝ်တႅၵ်ႈမၼ်းၵေႃႈ ၶွင်ႇသီႇၶိုၼ်းၸိုင်ႈတႆးၼႆႉ မိူဝ်ႈၼႆႉ ၵူၼ်းမိူင်းၵေႃႈပၼ်ႁႅင်း ၵူၼ်းမိူင်းၵေႃႈၸူမ်းၸႂ်ၶႃႈၼႆႉ။ ၵမ်းၼႆႉ မၼ်းတေမိူဝ်းၶၢမ်ႈၼႃႈၶၢမ်ႈတႃလၢႆမူႇလၢႆၸုမ်းမႃးၵေႃႈၼႆၼႃႇ။ မၼ်းၸင်ႇ ပႃႇတီႇမႂ်ႇသုင်ၸိုင်ႈတႆး မၼ်းပဵၼ်ၸဝ်ႈထိၼ်ႇၼေႃႈၼႃႇ မၼ်းယၢမ်ႈယူႇၸိူင်ႉၼၼ်မႃးၵေႃႈ ၵူၼ်းမိူင်းၼႆႉ ဢမ်ႇၶဝ်ႈႁႃမၼ်း ထၢမ်ႁႃမၼ်းၼႃႇ မၼ်းၵေႃႈထၢမ်ႁႃသေတႄႉ ႁွင်ႉႁႃသေတႄႉၼႃႇ။ ၵမ်းၼႆႉ မႃးၽိတ်းၵၼ် ဢဝ်ၵေႃႈမႅၼ်ႈလႃးၶႄႇတဵမ်တဵမ်ဢဝ်ၵမ်းၼၼ်ႉၼႃႇ။ မၢင်လႄႈလူး ဢဝ်ၸုမ်းၼၼ်ႉ မၢင်ဢဝ် မၼ်းမီးႁႅင်းၼႆ ၶူဝ်းလၢႆးၼႆႉ ဢဝ်သွင်ၸုမ်းမၢင်ပႆႇပေႉ သၢမ်ၸုမ်းမၢင်ပႆႇပေႉ မၢင်တဵမ်တဵမ်ၵမ်းၼႆႉ သေႁူၵ်းၸုမ်းမၢင်ၵမ်းၼႆႉ ၵႃႈလႆႈထွႆၵမ်းၼႆႉ ၵႂႃႇၶၢဝ်းတၢင်း 10 ပီ ဢမ်ႇလႆႈသင်မဵဝ်း ၶွင်ႇသီႇၶိုၼ်းၸိုင်ႈတႆး။